ပီၶရိတ်ႉ 2025 လိူၼ်မၢတ်ၶျ် လႆႈမႃး 24 ဝၼ်းၼေႃႈ။ တၢင်းတီႈတူင်ႇဝဵင်းတၢင်ႉယၢၼ်း တီႈႁူင်းႁဵၼ်း ပၢင်ၽိုၵ်းၽွၼ်ႉ ၶၢဝ်းမႆႈႁဝ်း တီႈၵျွင်း ႁူင်းႁဵၼ်းလူင်မူႉၼႆႉ ၸိူဝ်းၸဝ်ႈၶဝ် ဢၼ်လႆႈ ၶိုၼ်ႈႁဵၼ်းလၵ်းသုတ်ႇမႂ်ႇ တွပ်ႇလိၵ်ႈဢွင်ႇၼႆလႄႈ လႆႈပဵၼ်ၽူႈလိူၵ်ႈ သလႅၵ်ႉသျိၼ်ႇၼႆလႄႈ လႆႈမႃးၽႅဝ်တီႈ ႁူင်းႁဵၼ်းႁဝ်းတီႈလူင်မူႉလႄႈသင် ၸိူဝ်းလုၵ်ႈႁဵၼ်းႁဝ်းၶဝ် လၢႆဝၢၼ်ႈလၢႆမိူင်း ၸဝ်ႈၶဝ် လုၵ်ႈႁဵၼ်းၵူၼ်းႁိူၼ်းၶဝ် လႆႈမႃးၶိုၼ်ႈ ႁဵၼ်းဢဝ်ပၢႆးပိင်ႇၺႃႇ တမ်ႈတီႈလူင်မူႉ ဢၼ်ၸဝ်ႈသြႃႇမိၼ်းၵႃႉဢွၼ်ႁူဝ်လႄႈ တႄႇတင်ႈမႃး လႆႈမႃးၽိုၵ်းၽွၼ်ႉ တင်းမူတ်းတင်းသဵင်ႈၸိူဝ်းၼႆႉၼႆ ႁဝ်းၸဝ်ႈၶဝ်မိူဝ်ႈၼႆႉ လႆႈမီးၶၢဝ်းယၢမ်းဢေႃႈလႄႈ လႆႈၽႅဝ်မႃးၼႆၵေႃႈ လႆႈမႃးႁၼ်ၼႃႈ လုၵ်ႈႁဵၼ်းႁဝ်းၶဝ် ၸဝ်ႈၶဝ် ၸဝ်ႈၶဝ်ၶဝ် ဢွၼ်ႇယိင်းဢွၼ်ႇၸၢႆးႁဝ်းၶဝ်ၼႆၵေႃႈ ႁဝ်းၸဝ်ႈမီးတၢင်းၸူမ်းသိူဝ်း တႄႉတႄႉဝႃႈဝႃႈဢႃႈ။ မိူဝ်ႈဝႃးၵေႃႈ ႁဝ်းၸဝ်ႈတိုၵ်ႉလုၵ်ႉတီႈ တူၼ်ႈတီးဢေႃႈ တိုၵ်ႉၽႅဝ်မႃးတၢင်ႉယၢၼ်းၵူၺ်းၼင်ႇၵဝ်ႇ။ သမ်ႉမိူဝ်ႈပႆႇၽႅဝ်တူၼ်ႈတီးၼၼ်ႉၼႆ သမ်ႉလူင်းၵႂႃႇ ဝဵင်းလိူဝ်ႇ မၼ်းတလေး ၵျွင်းၶူးဝႃးဝုၼ်းၸုမ်ႉ တီႈႁိမ်းသွႆးတေႃႇၼၼ်ႉ ၵမ်ႇပေႃးၸႃႉၸုမ်ႈမိူင်းၼႆႉ ၶဝ်ႁဵတ်းပွႆးယၢတ်ႇၼမ်ႉ ၵျွင်းသီႇၸၼ်ႉ လႆႈၵႂႃႇၽႅဝ်ပွႆးယၢတ်ႇၼမ်ႉဢေႃႈ သၢင်ႈတေႃႇလႄႈ လႆႈၵႂႃႇဝႄႉ ႁူင်းႁဵၼ်းၶၢဝ်းမႆႈ ဢၼ်ပိုတ်ႇၽုၺ်ႇတီႈ ဝဵင်းလိူဝ်ႇ မီးႁႃႈဢွင်ႈ ႁႃႈတီႈ ၵႂႃႇဝႄႉတင်းႁႃႈတီႈဢႃႈ။ သမ်ႉၵႂႃႇထႅင်ႈတီႈ ပျိင်ႇဢူးလူၺ်ႇ ဢၼ်ႁွင်ႉဝႃႈ ပၢင်ႇဢူးလူင် ၵႃႈၼၼ်ႉၵေႃႈ မီးသွင်တီႈ တီႈလွႆမွၵ်ႇလႄႈ တီႈၵျွင်းဢွင်ႇၶျၢၼ်းသႃႇ ၵႃႈၼၼ်ႉၵေႃႈ လုၵ်ႉမၼ်းတလေး ၶိုၼ်ႈမိူဝ်းတဵမ်ၸဝ်ႉႁေ မိူဝ်းသွင်တီႈယဝ်ႉၵေႃႈ ဢဝ်သွင်ဝၼ်းယဝ်ႉၵေႃႈ ၶိုၼ်းပွၵ်ႈမႃးၶိုၼ်း ဝဵင်းလိူဝ်ႇ ယဝ်ႉၵေႃႈ ၶိုၼ်းပွၵ်ႈမႃးတူၼ်ႈတီး မႃးၶဝ်ႈပွႆးၶၢမ်ႇသၢင်ႇႁေ ယဝ်ႉတင်းမႃး ဝႄႉတူၺ်းတီႈၸၼ်ႉၸွမ်ပုတ်ႉထမိူင်းတႆး တီႈၸၼ်ႉၸွမ်ပုတ်ႉထမိူင်းတႆးၵေႃႈ မီးယူႇပၢင်ၽိုၵ်းၽွၼ်ႉ ႁူင်းႁဵၼ်းၶၢဝ်းမႆႈ ဢၼ်ၼၼ်ႉ မႃးၺႃးၵၼ်တင်းၸဝ်ႈၶူးလူင်ၶဝ်ႁေ ၵေႃႈလႆႈဢုပ်ႇၵၼ် လွင်ႈၵၢၼ်ပၢႆးပိင်ႇၺႃႇႁဝ်း ပုၼ်ႈတႃႇမိူဝ်းၼႃႈ တႃႇတေၵေႃႇသၢင်ႈ ႁဵတ်းၸိူင်ႉႁိုဝ်ၸိူင်ႉႁႃထႅင်ႈ လၢႆလွင်ႈလၢႆတၢင်း ဢုပ်ႇပႃး ၸဵမ်လွင်ႈယၢၼ်ႇၵုင်ႇ တီႈၵျွင်းၵဝ်ႈလၵ်း တီႈလီႇၸုၼ်းသၸႃႇၼၼ်ႉၼႆၵေႃႈ တေဢဝ်ႁဵတ်းပဵၼ်ၵိင်ႇၽႄ ၸၼ်ႉၸွမ်ပုတ်ႉထမိူင်းတႆးၼႆႉ ဝႃႈလုၵ်ႈႁဵၼ်းၶဝ် လုၵ်ႈၵႂႃႇသွၼ်ႁဵၼ်းၵႃႈပုၼ်ႉႁိုဝ် ၵူၼ်းၼွၵ်ႈမိူင်း ပဵၼ်မႃးတၢင်းမိူင်းတႆးႁဝ်းၼႆႉလႄႈ တေႁဵၼ်းသွၼ်တီႈတႃႈၵုင်ႈၵေႃႈႁႂ်ႈလႆႈၼႆၼၼ်ႉ ၸင်ႇဝႃႈႁၢင်ႈႁႅၼ်းဝႆႉထႃႈ ၵၢၼ်ၵေႃႇသၢင်ႈမၼ်း ၼင်ႇႁိုဝ်တေၶႅမ်ႉလႅပ်ႈၼႆ မႃးဢုပ်ႇၵၼ် ႁဝ်းတေဝႆႉၸိူင်ႉႁိုဝ် ဝၢင်းၸိူင်ႉႁိုဝ်ၼႆ ႁႂ်ႈမၼ်းပေႃးၶႅမ်ႉလႅပ်ႈ ယႃႇပေႁႂ်ႈလႆႈယႃႉ ယႃႇပေႁႂ်ႈလႆႈမႄးထႅင်ႈ ၼၼ်ႉၼႃႇ ဢုပ်ႇၵၼ်ၼႆ ယဝ်ႉတူဝ်ႈလီငၢမ်းလႄႈ ဝႃႈ ႁဝ်းၸဝ်ႈ လုၵ်ႉတွင်ႇၵျီး မႃးတၢင်ႉယၢၼ်း ၸဝ်ႈၶူးလူင်ႁၢမ်ႈလုၵ်ႉတွင်ႇၵျီးၵေႃႈ လူင်းမိူဝ်းၽႅဝ် ပျိင်ႇဢူးလူၺ်ႇ မႄႈမဵဝ်ႉ မိူဝ်ႈဝႃးၵေႃႈ ၸင်ႇဝႃႈ ၶူဝ်းမွၼ်ႇ တင်းသဵင်ႈတင်းလၢႆ ဢၼ်ႁဝ်းတေထုၵ်ႇလီပၼ် လုၵ်ႈႁဝ်းလၢၼ်ႁဝ်း လုၵ်ႈၼွင်ႉတပႄးႁဝ်းၼၼ်ႉၼႆႉ ငိုၼ်းၶမ်းဢၼ်ဝႃႈၵေႃႈ လီပၼ်ၵေႃႈလႆႈ ၵႂၢမ်းတႆးႁဝ်းၵေႃႈဝႃႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း ၼႆၶႃႈၼႃႇ။ ၵႂၢမ်းတႆးႁဝ်းဝႃႈႁိုဝ်ၶႃႈ။ လီပိူဝ်ႈၶဝ်ႈၼၼ်ႉ ပွင်ႇဝႃႈႁင် ႁဝ်းၼႆႉၵိၼ်ၶဝ်ႈမႃးၸဵမ်လဵၵ်ႉၵၼ်လႄႈ ၸွင်ႇၸႂ်ႈ။ ပေႃးပႆႇလႆႈၵိၼ်ၶဝ်ႈၼႆ ၸႂ်ပႆႇလီလူင် မၼ်းပႆႇဢိမ်ႇပႆႇၼႅၼ်ႈလီလူင်။ ၵႂႃႇဢႅဝ်ႇၼွၵ်ႈမိူင်း ၵႂႃႇၵိၼ်ၶဝ်ႈမုၼ်း မဵဝ်းငႃးမဵဝ်းၵမ်း ႁၢမ်ႇပႃႇၵႃႇဝႃႈ ႁွတ်ႉတွၵ်ႉဝႃႈ ႁဝ်းၵႂႃႇလႄႇမိူင်းဢမေႇရိၵၢၼ်ႇၼႆႉ ၵႂႃႇၵိၼ်ၵမ်းၶဝ်ႈသွႆးဝႃႈ ၵမ်းဢီႈသင်ဝႃႈ တၢင်းၵိၼ်ၼွၵ်ႈမိူင်းၼၼ်ႉ ဢိမ်ႇတႄႉဢိမ်ႇ ႁင်းပေႃးဢိုၵ်းၼိုၵ်းဢႃႈ ၼေႃႈ။ ပေႃးလႆႈၵိၼ်ၶဝ်ႈၼႆတႄႉၵေႃႈ ဢႃႇႁၢင်ႇမႅၼ်ႈၼႅၼ်ႈလီဝႆႉ။ ၵႂၢမ်းတႆးဝႃႈ လီပိူဝ်ႈႁင် လီပိူဝ်ႈၶဝ်ႈ။ သမ်ႉထႅင်ႈပိူင်ၼိုင်ႈ လီပိူဝ်ႈၶဝ်ႈၼၼ်ႉၼၼ်ႉ ပီႈၼွင်ႉတႆးႁဝ်းၼႆႉ သမ်ႉပဵၼ်ၵူၼ်းႁဵတ်းၼႃး ပဵၼ်ၵူၼ်းႁဵတ်းသင်။ ၵႂၢမ်းၵပ်းထုၵ်ႇၶေႃႈၼိုင်ႈ ၸဝ်ႈၶဝ်သိုပ်ႇတူၺ်း ၶႃႈပႆႇတင်ႈပၼ်ႁူဝ်မၼ်း ၼေႃႈ။ ၼႃးမီးတီႈလႂ်။ ၼႃးမီးတီႈလႂ်။ ဢေႃႈ မႅၼ်ႈယဝ်ႉၼႆႉ။ ၼႃးမီးတီႈလႂ် တႆးမီးတီႈၼၼ်ႈၼေႃႈ။ ႁဝ်းမႃးတူၺ်း ၼႂ်းမိူင်းတႆးႁဝ်းၼႆႉလႄႈ ဢၼ်တႆးႁဝ်းလူင်းမႃးတႄႇဝၢၼ်ႈတႄႇမိူင်း မႃးယူႇၸွမ်းၸိူဝ်းၼႆႉၼႆၵေႃႈ တႄႇဝၢၼ်ႈတႄႇမိူင်းၼႆႉ ပဵၼ်တီႈဢၼ်မီးၼႃးၵမ်ႈပႃႈၼမ်ဢေႃႈ။ ၼႂ်းၼႆႉ ၵူၼ်းဢၼ်ယူႇသီႇပေႃႉ ၸွင်ႇမီး ယုၵ်ႉမိုဝ်းၶႃႈၼႃႈ၊ ယုၵ်ႉမိုဝ်း သီႇပေႃႉ။ သီႇပေႃႉ ၸွင်ႇမီးၼႃး။ ဝဵင်းၸဝ်ႈၾႃႉၶႃႈ ႁဝ်းဝႃႈၼေႃႈ၊ ဝဵင်းၸဝ်ႈၾႃႉ သီႇပေႃႉၼႆႉၵေႃႈ မီးၼႃး တႃႇလဵင်ႉတွင်ႉ။ မိူင်းၼၢႆး ၸွင်ႇပႃး မိူင်းၼၢႆး ၸဝ်ႈတၢင်းမိူင်းၼၢႆး ၸွင်ႇမီးၼႃး။ မိူင်းယႆ မိူင်းယႆ ၸွင်ႇမီးၼႃး။ မိူင်းယႆၵေႃႈမီးၼႃး။ မိူင်းၼွင် ဢမ်ႇပႃးမိူင်းၼွင်။ ဝဵင်းဢၼ်ၸဝ်ႈၾႃႉတႆးတႄႇၼႆႉ ၵူႈဝဵင်းဝဵင်းၶႃႈ။ မိူင်းသူႈၼႆႉၵေႃႈ ပဵၼ်မိူင်းၸဝ်ႈၾႃႉ ၼႂ်းသင်ႇၶႃႇမိူင်းသူႈ။ ၸဝ်ႈၵူၼ်းမိူင်းသူႈ ၸွင်ႇပႃး မိူင်းသူႈ ၸွင်ႇမီးၼႃး။ မီးတူင်ႈၼႃးဢေႃႈ။ မႃးတူၺ်း ဢၼ်ႁဝ်းတႄႇမိူင်းၵူၺ်းႁႃႉ၊ မိူင်းမိတ်ႈ ႁဝ်းတႄႇမႃး မီးၼႃးလႄႈ ႁဝ်းတႄႇမိူင်းဢႃႉ။ ထုင်ႉမၢဝ်း မိူင်းမၢဝ်းၼႆႉၵေႃႈ မီးၼႃးဢေႃႈ။ လူင်းမႃးတၢင်းၼႆႉ ထုင်ႉသႅၼ်ဝီ မိူင်းသႅၼ်ဝီ မီးၼႃးဢေႃႈ။ လူင်းမႃးသီႇပေႃႉ မီးၼႃး။ မႃးတၢင်းမိူင်းယႆ တၢင်ႉယၢၼ်း မီးၼႃးဢေႃႈ။ ၵႂႃႇတၢင်းမိူင်းၸဝ်ႈၾႃႉ မိူင်းၵိုင် ၸွင်ႇမီးၼႃး။ ဢေႃႈ ႁဝ်းတႄႇဝဵင်းၼႆႉ တႄႇမိူင်းၼႆႉ တႄႇတီႈတႅမ်ႇၵူၺ်းၵူၺ်းဢေႃႈ။ ၺွင်ႇသူၺ်ႇၼႆႉၵေႃႈ ပဵၼ်ထုင်ႉပဵင်းတီႈတႅမ်ႇ မီးၼႃး။ မိူင်းၼၢႆး မွၵ်ႇမႆႇ ၵဵင်းတုင် ပဵၼ်တီႈမီးၼႃးၵူၺ်းၵူၺ်း။ ၵႂႃႇတူၺ်းၸဵမ်မိူင်းၶၢၵ်ႇ မိူင်းယွင်း ၵႂႃႇတူၺ်းဝႃႈၼႂ်းမိူင်းၶႄႇ မိူင်းမႅၼ်း ၼေႃႈ မီးၼႃးၵူႈတီႈဢေႃႈ။ ၵႂႃႇတူၺ်းလႃႈ မိူင်းၶွၼ်ၼႆႉၵေႃႈ ပဵၼ်တီႈထုင်ႉၼႃး။ ဢႅဝ်ႇၵႂႃႇၽႅဝ်တၢင်းမိူင်းဝႅတ်ႉၼၢမ်း ၸိုပ်ႈသၢပ်ႇပီႈၼွင်ႉ တႆးလမ်ယူႇၸွမ်းသၢပ်ႇၼမ်ႉမႄႈလမ်၊ တႆးလႅင်ယူႇၸွမ်းသၢပ်ႇၼမ်ႉမႄႈလႅင်၊ မီးၼႃးၵူႈတီႈဢေႃႈ။ လိူဝ်သေၼႆႉ ဢမ်ႇၵႃး ၵႂႃႇတူၺ်းတၢင်းမိူင်းၶၢင် ၸိူဝ်းယူႇတီႈထုင်ႉပဵင်း တီႈတႅမ်ႇၸိူဝ်းၼႆႉ မိူင်းမွၵ်ႇ မၢၼ်ႈမေႃႇ ၸိူဝ်းၼႆႉ မိူင်း မြစ်ကြီးနား မိူင်းၵွင်း မိူင်းယၢင်း တေႃႇထိုင်မိူင်းႁူဝ်ၵွင်း ဢၼ်ဝႃႈႁူးၵွင်းၼၼ်ႉ တေႃႇပေႃးၽႅဝ်ၼႂ်းၽႃၵၢၼ်ႉ တေႃႇပေႃးထိုင်ၶမ်းတီးလူင် ၶမ်းတီးဢွၼ်ႇ သဵင်ႈၵၼ်တင်းၶမ်းတီး ၸိူဝ်းမီးၼႃးၼႆႉ ပဵၼ်တႆးတႄႇမူတ်းမူတ်းဢႃႈ။ ဢမ်ႇပႆႇၵႃးၽၢႆႇၼႆႉ ၶိုၼ်ႈမိူဝ်းၼႂ်းတၢင်းမိူင်းဢႃႇသမ်ႇ မိူင်းဢႃႇႁူမ်ႇ ၵႂႃႇတူၺ်းမိူင်းဢရူႇၼႃႇၶျႃႇပရတဵတ်ႉ ပီႈၼွင်ႉတႆး မိူဝ်းယူႇထိုင်ၸိူဝ်းပုၼ်ႉၼေႃႈ၊ ၸိူဝ်းတီႈတႆးၶမ်းယၢင်းယူႇ၊ တႆးဢၢႆတွၼ်းယူႇ၊ တႆးၽႃၵႄးယူႇ၊ တီႈတႆးၶမ်းတီးၶဝ်ယူႇ၊ တႆးဢႃႇႁူမ်ႇၶဝ်ယူႇ၊ ပဵၼ်ထုင်ႉၼႃးၵေႃႈၵူၺ်း၊ ပဵၼ်သင်ၵေႃႈၵူၺ်း။ သၢႆၶိူဝ်းတႆး ဢၼ်ယူႇတၢင်းႁူဝ်ၵွင်ၼႆႉ ဢၼ်ဝႃႈႁူးၵွင်းၼႆႉ ႁူဝ်ၼမ်ႉၵွင်းၼႆႉ ႁူဝ်ၼမ်ႉၵွင် ၼမ်ႉၵွင်းၼႆႉ ၶိုၼ်ႈမိူဝ်းတၢင်း မိူင်းဢရူႇၼႃႇၶျႃႇပရတဵတ်ႉၼၼ်ႉ ၶဝ်ၶိုၼ်ႈမိူဝ်းတၢင်း ဝၢဝ်ႇလွႆဢၼ်ၼိုင်ႈ လွႆဢမ်ႇပေႃးၸၼ်ႉၼႆႉ ၶိုၼ်ႈမိူဝ်းတၢင်းၼၼ်ႉ ၸိူဝ်းလႆႈသွၼ်ပၢႆးပထဝီ မိူင်းမၢၼ်ႈၼၼ်ႉ ၸိူဝ်းယၢမ်ႈသွၼ်ပၢႆးပိုၼ်း ၽၢႆႇဢင်းၵိတ်ႉၼၼ်ႉ တေမီးဝႆႉၵႂၢမ်းၶေႃႈၼိုင်ႈ ဢင်းၵိတ်ႉၶဝ်တႅမ်ႈဝႆႉ ပတ်းၵုၺ်ႇ ၶဝ်ဝႃႈ ပတ်းၵုၺ်ႇ ပတ်းၵုၺ်ႇဝေႇလီႇ ၼၼ်ႉပဵၼ်ပၵ်းၵွႆႇ မၢၼ်ႈၶဝ်ဝႃႈ ပၵ်းၵွႆႇ တွင်ႇၸႃးလၢၼ်းဝႃႈ ၵႂၢမ်းမၢၼ်ႈဝႃႈ ပၵ်းၵွႆႇ တွင်ႇၸႃးလၢၼ်း ၶဝ်ဝႃႈ ဝႃႈၵေႃႈ ၸွင်ႇႁူႉတီႈပွင်ႇမၼ်း ဢမ်ႇႁူႉ။ ၵႃႈၺႃးပီႈၼွင်ႉတႆး ၶမ်းတီး ၵႂႃႇၺႃးပီႈၼွင်ႉတႆး ၽႃၵႄးၶဝ် ၼႄၶဝ်ၼႂ်းႁၢင်ႈၽႅၼ်ႇလိၼ်ၼႆႉ ဢၼ်ၼႆႉ ၼွႆးသင်းမႆႉႁွင်ႇ ထၢမ်ၵႂၢမ်း ၵႂၢမ်းၶမ်းတီး ၼွႆးသင်းမႆႉႁွင်ႇ ပႃႇတွင်ႇၶေႃႇတလႄႇၼႆႉ ၼွႆးသင်းၼႆႉ ပဵၼ်လွႆဢႃႈ၊ လွႆသင်းမႆႉႁွင်ႇၼႆႉ ၼႆႉႁွင်ႉဝႃႈ လွႆသင်း။ ၶဝ်ဝႃႈ ၼွႆပတ်းၵႆး ပတ်းၵႆးၼႆႉ ပွင်ႇဝႃႈ ပၢတ်ႇၵႆႇဝႃႈ။ ၶဝ်ၶိုၼ်ႈၵႂႃႇပုၼ်ႉၼႆႉ ၵူၼ်းၶဝ်ၼႆႉ မၢင်ၸိူဝ်းၼႆႉ လူႉႁၢႆတၢႆၶွႆႈ ႁဝ်းမီးတၢင်းၽိတ်းသင်ၼႆ ၶဝ်ထၢမ်တူၺ်းၵႃႇလႃႉ၊ ၶဝ်ထၢမ်တူၺ်းၵႃႇလႃႉၵႆႇ၊ ၵႃႇလႃႉႁင်ၵေႃႈ ထၢမ်တူၺ်းၵႃႇလႃႉၵႆႇ၊ ၶဝ်ပၢတ်ႇၶေႃးၵႆႇ ၶဝ်ထၢမ်တူၺ်းၵႃႇလႃႉၵႆႇဝႃႈ တႆးၵူႈပွၵ်ႈ မေႃတူၺ်းၸိူင်ႉၼႆ ႁဝ်းၵႂႃႇတၢင်းလႂ် တေထုၵ်ႇတၢင်းသဵၼ်ႈၶႃႈ သဵၼ်ႈသၢႆႉႁႃႉၼႆ ၶဝ်မႃးတူၺ်းၵႃႇလႃႉၼႆ ၶဝ်မႃးပၢတ်ႇၶေႃးၵႆႇႁေ ၵႃႈၼၼ်ႉ လွႆၼၼ်ႉ ၶဝ်ႁွင်ႉဝႃႈ လွႆပၢတ်ႇၵႆႇၼႆဢေႃႈ။ လွႆသင်ၶႃႈ။ ပီႈၼွင်ႉတႆး ၶိုၼ်ႈမိူဝ်းတၢင်းပုၼ်ႉ မိူဝ်ႈၽွင်း ၸဝ်ႈသိူဝ်ၶီႇၽႃႉ ၼေႃႈ လၢၼ်ၸၢႆး ၸဝ်ႈသိူဝ်ၶၢၼ်ႇၽႃႉၼႆႉ တင်းၶႄႇတိုၵ်းၵၼ်ၼႆႉ ပၢႆႈမူတ်းၽႅဝ်တၢင်းမိူင်းဢိၼ်းတီးယႃးပုၼ်ႉၼေႃႈ၊ မူတ်းတၢင်းဝၢၼ်ႈမိူင်းၵေႃႈ သၢႆသိုပ်ႇၶိူဝ်းၶုၼ် ဢႁူမ်ႇ ဢထၢမ်ဝႃႈ ၶဝ်ဝႃႈ ဢမ်ႇၸႂ်ႈဝႃႈ ဢႁူမ်ႇဝႃႈ။ ၸဝ်ႈသိူဝ်ၵႃႇၽႃႉၼႆႉ မၼ်းၵႂႃႇၽႅဝ်မိူင်းၼၼ်ႉၼႃႇ မၼ်းမီးၵူၼ်းလၢႆလၢႆၶိူဝ်း ပီႈၼွင်ႉၸၢဝ်းၶိူဝ်းတၢင်ႇမဵဝ်း မီးတင်းၼမ်လႄႈ ၵေႃႈ ၵႃႈမၼ်းၸဝ်ႈၼႆႉ ၵတ်ႉၶႅၼ်ႇၼႃႇလႄႈ မၼ်းဢဝ်ဢဵၼ်ႁႅင်း တင်းသဵင်ႈ မႃးႁူမ်ႈၵၼ်ၼႃႇ ႁွင်ႉဝႃႈ ဢဝ်ႁူမ်ႇ ဝႃႈႁိုဝ်။ လုၵ်ႉတီႈဢဝ်ႁူမ်ႇၼၼ်ႉၼႃႇ ပိူၼ်ႈၸင်ႇဝႃႈ တႅမ်ႈပဵၼ်ဝႃႈ ဢဝ်ႁူမ်ႇ ဢဝ်ႁူမ်ႇ ဝႃႈၼၼ်။ မၢၼ်ႈၶဝ်ဝႃႈ ဢႁူင်ႇမဵၼ်းသႅတ်ႉ။ သၢႆသိုပ်ႇၶူဝ်းၶုၼ်ဢႁူင်ႇၼႆႉၵေႃႈ ႁိုင်ၵႂႃႇ 600 ပီလိူဝ်ဢေႃႈ။ မႃးလူႉပင်း မိူဝ်ႈလႂ်လႄႈ လူႉပင်းပၢၼ်ပၼ်ႇတုလ ပုရိၽယႃးၶဝ် မိူဝ်းတိုၵ်းဝႆႉသေၼၼ်ႉၵေႃႈ ဢင်းၵိတ်ႉၶဝ်မႃးဢုပ်ႉၼႆၵေႃႈ သၢႆသိုပ်ႇၶူဝ်းၶုၼ်ဢႁူမ်ႇၼႆႉ လူႉၶၢတ်ႇပင်းႁေ ဝၢႆးမႃးၵေႃႈ တူၵ်းၵႂႃႇ ၼႂ်းမိူင်းဢိၼ်းတီးယႃးၼႆႉ။ တီႈပီႈၼွင်ႉတႆး ၵႂႃႇယူႇၽႅဝ် တၢင်းမိူင်းဢႁူမ်ႇၼၼ်ႉၵေႃႈ ပဵၼ်တီႈမီးၼႃး မိူင်းတႆးပတ်းပိုၼ်ႉ လူင်းတေႃႇပႅဝ်ထႅဝ်မိူင်းထႆး မိူင်းလၢဝ်းၸိူဝ်းၼႆႉၵေႃႈ မၼ်းမီးၼႃးလႄႈ တႆးယူႇ။ ဢၼ်တီႈလွႆသုင်ၼႆႉ ဢမ်ႇမီးဝၢၼ်ႈတႆး ၸွင်ႇမီး ဢမ်ႇမီး။ ၸင်ႇဝႃႈ ၼႂ်းမိူင်းႁဝ်းၼႆႉ ဢၼ်ယူႇတီႈၼႃး တီႈဢၼ်ပဵင်းႁဵတ်းၵိၼ်လႆႈၼႃးၼႆႉ ပဵၼ်မိူင်းတႆး။ ဝၢၼ်ႈၵေႃႈ ပဵၼ်ဝၢၼ်ႈတႆးၵူၺ်း။ ဝၢၼ်ႈတႆးၼႆႉၵေႃႈ မၼ်းၼမ် မၼ်းႁဵတ်းၼိူဝ်ၵွင်းၵေႃႈ ႁိမ်းတိၼ်ၵွင်း တိၼ်လွႆၼၼ်ႉ တိုၼ်းမီးၼႃး။ ႁိမ်းလူင်မူႉၼႆႉ ၸွင်ႇမီးၼႃး၊ ၸွင်ႇႁၼ်ၵူႈဝၼ်း၊ လူဝ်ႇလူင်းၼႃးဢိတ်းၼႃႇ။ ၼႃးၼႆႉပဵၼ်ၶွင်တႆး။ ၶွင်တႆးၼႆႉ မၼ်းတေလႆႈႁူႉဝႆႉ ၵၢၼ်ၽုၵ်ႇၵိၼ်ၼႃႇ။ ၸဝ်ႈၽြႃးဢဝ်ႁူမ်ႇၼႆႉ မၼ်းၽႅဝ်ၵႂႃႇမိူင်းၼၼ်ႉ မၼ်းဝၵ်ႉတူၺ်းၼင်လိၼ်မိူင်းဢႃႈ၊ ဝၵ်ႉတူၺ်းၼင်လိၼ်မိူင်း ၼေႃႈ၊ ဝၵ်ႉတူၺ်းၼင်လိၼ်မိူင်းႁေ ဢဝ်မႃးပိုတ်ႇတူၺ်းၼႆၼႆႉ တူၺ်းသႂ်ႇၽွင်လိၼ်ၼႆႉၵေႃႈ ၶႅမ်ႉ ထၢမ် မူင်ႈမႅင်း ဢၼ်ၸိူဝ်းၼႆႉၵေႃႈမီး ဢိၼ်ႇသႅၵ်ႉၼၼ်ႉၼႃႇၼေႃႈ၊ ၸိူဝ်းၼႆႉၵေႃႈမီးၼႃႇ။ မိူင်းၼႆႉ ႁဝ်းၽုၵ်ႇၵိၼ်လႆႈ ႁဝ်းယူႇၵႃႈၼႆႉ ပႃႇထိူၼ်ႇၵေႃႈမီး မႆႉၵေႃႈမီး တၢင်းၵိၼ်တၢင်းယႅမ်ႉၵေႃႈမီးၼႆႉ ႁဝ်းတင်ႈမိူင်းၼႆႉ ၶဝ်မိူဝ်းတင်ႈမိူင်းၵႃႈပုၼ်ႉ။ ၸဝ်ႈသၢႆသိုပ်ႇၶိူဝ်းၶုၼ်တႆးၼႆႉ မႃးတင်ႈမိူင်းႁဝ်းၸိူဝ်းၼႆႉ ၵူႈတီႈၵူႈတၢင်း မၼ်းတေတူၺ်း ႁႂ်ႈမီးၼႃး ႁႂ်ႈမီးသင်ၶႃႈ။ တႄႉဝႃႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း။ လီပိူဝ်ႈသင်။ ပေႃးမီးၶဝ်ႈၼႆၵေႃႈ ႁဝ်းလႆႈၵိၼ်ၶဝ်ႈၵေႃႈ ၸႂ်ႁဝ်းလီ။ ၸဝ်ႈၼႃးၶဝ်ၼႆႉ ပေႃးၶဝ်ႈတဵမ်ယွင်ႈယဝ်ႉၼႆၵေႃႈ ၸႂ်လီၼႃႇ။ ပေႃးပၢတ်ႇယဝ်ႉၼႆၼေႃႈ ၶဝ်ႈထိုင်ႁိူၼ်း ၽိူင်းထိုင်ၵၢင်ႉ ၼၼ်ႉၼႃႇ ၵႂၢမ်းတႆးဝႃႈ ဝႃႈၵေႃႈ ၶဝ်ႈထိုင်ႁိူၼ်းၼၼ်ႉ ၶဝ်ႈၼၼ်ႉ ဢဝ်မႃး ၶဝ်ႈပႆႇတမ်ၵမ်းလဵဝ် ဢဝ်ၵႅပ်ႇ ၶဝ်ႈပိူၵ်ႇၼၼ်ႉ မႃးသႂ်ႇဝႆႉၼႂ်းယွင်ႈဝႆႉႁိုင်ၼႃႇ။ တႄႉဝႃႈ ၶဝ်ႈထိုင်ႁိူၼ်း ၽိူင်းထိုင်ၵၢင်ႉၼႆ ၽိူင်းၵေႃႈမႃးဝႆႉတီႈၼိူဝ်ၵၢင်ႉၽိူင်းၼၼ်ႉၼႆၵေႃႈ တႃႇတေဢဝ် ဢွႆႇဝူဝ်းႁိုဝ် ဢွႆႇၵႂၢႆးႁိုဝ် ဢွႆႇမႃႉႁိုဝ် တႃႇတေဢဝ်ႁဵတ်းၽုၼ်ႇႁဵတ်းသင်ႁိုဝ် ဢၼ်ၼႆႉ ၶဝ်ႈထိုင်ႁိူၼ်း ၽိူင်းထိုင်ၵၢင်ႉ ၼႆဝႃႈၸိူင်ႉၼႆ။ ပေႃး လီ ပေႃးၶဝ်ႈၼႃႇ ပေႃးၶဝ်ႈၼႆ ထိုင်ဝႆႉၼႂ်းႁိူၼ်းၼႆ ၸႂ်ဢုၼ်ႇဢဝ်လူး ပီႈၼွင်ႉတႆးတႄႉ ဢမ်ႇၸႂ်ႈ။ မိူဝ်ႈၵူႈပွၵ်ႈတႄႉ ၸႂ်ဢုၼ်ႇၼႃႇ ၵူၼ်းယွၼ်းၵိၼ်ဢမ်ႇပေႃးၼမ်။ တီႈလဵဝ်ၼႆႉ ၵူၼ်းၽုၵ်ႇၼႂ်းႁိူၼ်းလဵဝ် ၵူၼ်းယွၼ်းၵိၼ်ၼႆႉၼမ်ၼႃႇ။ ၼႆႉၵေႃႈ မၼ်းၸွမ်းတြႃးၵေႃႈ ႁဝ်းတေလႆႈဝႃႈ ၸွမ်းၵၢပ်ႈပၢၼ်မၼ်းပဵၼ်မႃးဝႆႉလႄႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်းၼႃႇ။ ပေႃးဢမ်ႇမီးငိုၼ်းၵေႃႈ သမ်ႉဢမ်ႇပဵၼ်ၵေႃႈ ငိုၼ်းၼႆႉ ပိူၼ်ႈၵေႃႈတၢင်ႇၸိုဝ်ႈပၼ် Money can make many things. ငိုၼ်းၼႆႉ ႁဵတ်းလႆႈတင်းၼမ်ဢႃႈ၊ ၸွင်ႇႁဵတ်းလႆႈ။ But not everything ဝႃႈ၊ သမ်ႉလႆႈၵူႈမဵဝ်းၵေႃႈ ၵေႃႈႁဵတ်းလႆႈတင်းၼမ်ဢႃႈ၊ ၸွင်ႇၸႂ်ႈ။ လူဝ်ႇမီးငိုၼ်း လူဝ်ႇမီးၶဝ်ႈ။ ၵူၺ်းၵႃႈ ပေႃႈမႄႈလုၵ်ႈၽႂ်မၼ်းၼၼ်ႉၵေႃႈ ႁၵ်ႉလုၵ်ႈၽႂ်လုၵ်ႈမၼ်းၼႃႇ။ ဢမ်ႇလီပၼ်ငိုၼ်းႁႃႉ၊ ပၼ်ယူႇ။ ၵူၺ်းၵႃႈ ယႃႇပေပၼ်လူၼ်ႉလိူဝ်။ ဢၼ်ႁဝ်းလီပၼ်လုၵ်ႈလၢင်းႁဝ်းၼႆႉ ပေႃႈမႄႈတႆးႁဝ်းၼႆႉ လီပၼ်လုၵ်ႈလၢင်းႁဝ်းၼႆႉၼႆ ႁဝ်းလီပၼ်ပိင်ႇၺႃႇ၊ ပိင်ႇၺႃႇတၢင်းမေႃၼႆႉ လီပၼ်ႁင်ၶႃႈ။ ပိင်ႇၺႃႇတၢင်းမေႃၼႆႉ ႁဝ်းလီပၼ်ၶဝ် ႁဵတ်းသင်ၼႆ ပေႃးၶဝ်မေႃပိင်ႇၺႃႇတၢင်းသၢင်ႈတၢင်းမေႃမႃးၼႆၼႆ ၶဝ်တေလႆႈ မၼ်ႈတူဝ်မၼ်ႈၸႂ်ၵႂႃႇ။ ၼႂ်းသြႃႇသုတ်ႈၼၼ်ႉ ဝႃႈဝႆႉၸိူင်ႉႁိုဝ်၊ ကိင်ႇသု သေႃးရေႇတိ တု ႁရၼ်ႇတိ ဝႃႈ။ ၽြႃးပဵၼ်ၸဝ်ႈၶႃႈ ၶူဝ်းၶွင်ဢၼ် ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈၼၼ်ႉ ပဵၼ်ဢၼ်လႂ်ၶႃႈ။ ၶုၼ်ၽီထၢမ်ၸိူင်ႉၼႆ။ ၽြႃးပဵၼ်ၸဝ်ႈတွပ်ႇဝႃႈ ပုင်ႇၺၢင်ႇ သေႃးရေႇတိ တု ႁရၼ်ႇတိ၊ ၵၢၼ်လီၵုသူဝ်ႇၼႆႉတႄႉ ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈဝႃႈ။ ၼႆႉပဵၼ်ၶေႃႈၼိုင်ႈ။ ထႅင်ႈၶေႃႈၼႆႉဝႃႈၸိူင်ႉႁိုဝ်၊ ကိင်ႇသု ၼရႃႇၼင်ႇ ရတၼင်ႇ၊ ထၢမ်ၶိူဝ်းရတၼႃႇ ထၢမ်ၶိူဝ်းၵႅဝ်ႈသႅင်ငိုၼ်းၶမ်း။ ၶုၼ်ၽီမႃးထၢမ်ၽြႃးပဵၼ်ၸဝ်ႈ ရတၼႃႇမဵဝ်းလႂ် ၼေႃႈ။ ကိင်ႇသု ၼရႃႇၼင်ႇ ရတၼင်ႇ၊ ၼရႃႇၼင်ႇၼႆႉ ပဵၼ်ၵူၼ်းၼႃႇ ၼေႃႈ။ ရတၼႃႇမၼ်းၵေႃႈ ၼႆႉၶႂ်ႈဝႃႈပွင်ႇႁင် ၶႂ်ႈဝႃႈ ပၼ်လွင်ႈသိူဝ်းၸႂ် ပၼ်လွင်ႈႁင် ဢၼ်တေပၼ်လွင်ႈသိူဝ်းၸႂ်ၵူၼ်းႁဝ်းၼႆႉ ပဵၼ်ရတၼႃႇဢၼ်လႂ်ၶႃႈ။ ၶုၼ်ၽီမႃးထၢမ်ၸိူင်ႉၼႆ။ ႁဵတ်းသင်ၵူၼ်းႁဝ်းၼႆႉ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း၊ ၽႂ်မီးငိုၼ်း မၼ်းပဵၼ်၊ ၽႂ်မီးၶဝ်ႈ လူဝ်ႇဝႃႈ ၽႂ်မီးၵွင်ႈ မၼ်းပဵၼ်ၶုၼ်ၼႆၵေႃႈယူႇၼေႃႈ။ ၽႂ်မီးငိုၼ်း မၼ်းပဵၼ်ၸဝ်ႈ၊ ၽႂ်မီးၶဝ်ႈ မၼ်းပဵၼ်ၶုၼ်ၼႃႇ။ ငိုၼ်းၶမ်းဢၼ်ၼၼ်ႉၼႆႉ မၼ်းပဵၼ်ရတၼႃႇလူး။ ပိူၼ်ႈႁွင်ႉငိုၼ်းၶမ်းၼႆႉ ၶဝ်ႈပႃးၼႂ်းရတၼႃႇ ၸွင်ႇပႃးဢမ်ႇပႃး။ ရတၼႃႇၼၼ်ႉ သမ်ႉပဵၼ်ၸိူင်ႉႁိုဝ်ၼႆ ၼေႃႈ၊ ရမတိ ၼေႃႈ။ ၵွပ်ႈပိူဝ်ႈဝႃႈ မေႃႁဵတ်းႁႂ်ႈၸႂ်ႁဝ်းမူၼ်ႈသိူဝ်း၊ ပေႃးမီးရတၼႃႇၼႆ ၸႂ်သိူဝ်းဝႃႈ ၵူၼ်းႁဝ်းၼႆႉ။ ပေႃးသူၸိူဝ်းၼႆႉ ၵႂႃႇၸွမ်းတၢင်း ၵႂႃႇၵဵပ်းလႆႈငိုၼ်း မၢင်မိုၼ်ႇလူင်ပဵၼ်ၼႅပ်ႇၼႆ ၸွင်ႇၸူမ်း။ ၶွင်ၽႂ်ၼႆႉ ဢမ်ႇၶိုၼ်းထၢမ်ပၼ်ၼေႃႈ တဝ်ႈဝႃႈ ၵႂႃႇၵဵပ်းဢဝ်လႆႈဝႆႉ။ ပေႃးႁဝ်းၵႂႃႇၵႃႉမျၢတ်ႈ လႆႈမျၢတ်ႈလႆႈၼမ်မႃးၼႆ ငိုၼ်းၶမ်းမျၢတ်ႈၼမ်မႃး ၸွင်ႇၸူမ်း။ ပေႃးပိူၼ်ႈမႃးလူႇထူင်ငိုၼ်း သႂ်ႇၼႂ်းထူင်လိၵ်ႈႁေ ၸွင်ႇၸူမ်း။ ပေႃးလႆႈၼႆ ၸူမ်းဢိူဝ်ႈ။ ရတၼႃႇၼႆႉ မၼ်းပၼ်ၸႂ်ႁဝ်းၸူမ်းၽႂ်မႂ်ႇသႂ်ဝႃႈ။ ယႃႇပေတူၺ်းသင် ႁဝ်းမႃးႁွင်ႉဝႃႈ ၸဝ်ႈသၢင်ႇၸိူဝ်းၼႆႉ ၸဝ်ႈသၢင်ႇဢွၼ်တီႈႁဝ်း။ ပေႃးၵႂႃႇၵိၼ်သွမ်းၼႆ ၸဝ်ႈၶဝ်ဝၢၼ်ႈပလိၵ်ႈ ပေႃးၶဝ်ဝၢၼ်ႈပလိၵ်ႈဢႃႈၼႆၵေႃႈ ပိူၼ်ႈမႃးလူႇသင်ႇၶႃႇၸီႉ ၸွင်ႇၸႂ်ႈ။ ႁဝ်းၼႆႉၼင်ႈၽၢႆႇၼႃႈ ၸဝ်ႈသၢင်ႇဢွၼ်ယူႇၽၢႆႇလင်။ ၽုၺ်ႇတူၺ်းၵမ်းလဵဝ် ၸွင်ႇတူၺ်း ဢမ်ႇတူၺ်း။ မိူဝ်ႈၸဝ်ႈၶဝ်ပဵၼ်ၸဝ်ႈသၢင်ႇၵၼ်ၵေႃႈ ႁဵတ်းၼၼ်မႃးၵေႃႈ ႁဵတ်းၵဝ်ႇဢႃႈ ၽုၺ်ႇတူၺ်းၵမ်းလဵဝ် ၸွင်ႇတူၺ်း ဢမ်ႇတူၺ်း။ ၽုၺ်ႇတူၺ်း ဢဝ်ဝီႇလပ်ႉႁဵင် ၽုၺ်ႇတူၺ်း တူၺ်းယဝ်ႉ ဢမ်ႇပႆႇယဝ်ႉ မၼ်းတူၺ်းဢွၼ်တၢင်း မၼ်းႁူႉဢွၼ်တၢင်း လၢတ်ႈၼႄတႆးၵေႃႉဢိူဝ်ႈ ႁႃႁဵင် ႁႃႁဵင်။ ဢၼ်ၼႆႉ ယတၼႃႇၼႆႉ မၼ်းႁဵတ်းႁႂ်ႈၸႂ်ႁဝ်းၸူမ်းဢိူဝ်ႈ ၸွင်ႇၸႂ်ႈ။ ပေႃးၼႆ ယတၼႃႇၼႆႉ လူဝ်ႇလႆႈမီးဢိူဝ်ႈ။ ပေႃးဢမ်ႇမီးယတၼႃႇ ပေႃးဢမ်ႇမီးၵႅဝ်ႈသႅင်ငိုၼ်းၶမ်းၵေႃႈ ၵူၼ်းႁဝ်းမၼ်းဢမ်ႇမီးလွင်ႈသိူဝ်းသႃႇလူး။ ၸွင်ႇမီး။ ၵွပ်ႈၼႆလႄႈ ၽႂ်ဢမ်ႇၽႂ်ၵေႃႈ ဢွၼ်ၵၼ်ႁဵတ်းၵၢၼ်ပၢႆးမၢၵ်ႈမီးႁႃငိုၼ်း ႁဵတ်းၵၢၼ်ၽုၵ်ႇသွမ်ႈႁႃငိုၼ်း ႁဵတ်းၵၢၼ်ၵႃႉၶၢႆႁႃငိုၼ်းၼႃႇ တႃႇတေမီးလွင်ႈဢုၼ်ႇၸႂ်သိူဝ်းၸႂ်။ ၸွင်ႇမႅၼ်ႈ မႅၼ်ႈၶႃႈ။ ၵူၼ်းဢၼ်ထုၵ်ႇလႆႈမီးယတၼႃႇလႄႈ ၵူၼ်းဢၼ်ဢမ်ႇထုၵ်ႇလႆႈမီးယတၼႃႇ သမ်ႉမီးသွင်သႅၼ်း။ ၵူၼ်းဢၼ်မီးယတၼႃႇ ၵႅဝ်ႈသႅင်ငိုၼ်းၶမ်းၼမ်ၼႆႉ ၵွပ်ႈသင်လႄႈ ၶဝ်မီးယတၼႃႇ ၵႅဝ်ႈသႅင်ငိုၼ်းၶမ်းၼမ်ၼႆႉ ၵွပ်ႈၶဝ်မီးၽုင်းၵၢမ်ႇဝႃႈႁေ ၵွပ်ႈၶဝ်မီးသင် ၶဝ်မီးၵၢမ်ႇလီ ၶဝ်မီးၵၢမ်ႇႁႅင်း ပုပ်ႉပေႇသၵတပုင်ႇၺၵၢမ်ႇ ၶဝ်မီးဝႆႉလႄႈ ၶဝ်လႆႈတိုဝ်း ၵႅဝ်ႈသႅင်ငိုၼ်းၶမ်းၼမ် လႆႈၶီႇလူတ်ႉလီၵႃးလီ လႆႈယူႇႁိူၼ်းလီႁေႃလီ ၼႆႉၶဝ်မီးၽုင်းၵၢမ်ႇဢႃႈ။ တႄႇဝႃႈ ႁဝ်းတေလႆႈတမ်းဝၢင်းဝႃႈ ယတၼႃႇၼႆႉ မၼ်းပဵၼ်ၶိူင်ႈၸႂ်ႉပုၼ်ႈတႃႇၵူၼ်းမီးၽုင်းၵၢမ်ႇၵူၺ်း ဝႃႈၶႃႈၵေႃႈ။ ယတၼႃႇၼႆႉ မၼ်းပဵၼ်ၶိူင်ႈၸႂ်ႉပုၼ်ႈတႃႇၵူၼ်းမီးၽုင်းၵၢမ်ႇ။ ၵူၼ်းမီးၽုင်းၵၢမ်ႇၼႆႉ ဢမ်ႇလႆႈၸႂ်ႉယတၼႃႇၼႆႉ။ ၸိူဝ်းသူ ၸွင်ႇယၢမ်ႈႁၼ်ၵူၼ်းၵဵပ်းယုၵ်းယၵ်း သိူဝ်ႈၶူဝ်းၶဝ်ၸွင်ႇမႂ်ႇ ၸွင်ႇၶဝ်လႆႈသႂ်ႇ ၶူဝ်းႁွႆႈတိုဝ်းငိုၼ်းၶမ်း ၸွင်ႇၶဝ်သမ်ႉၶႂ်ႈႁွႆႈၶႂ်ႈတိုဝ်း ၶဝ်ၶႂ်ႈႁွႆႈၶႂ်ႈတိုဝ်း ၵူၺ်းၵႃႈ ၶဝ်ဢမ်ႇမီးၽုင်းၵၢမ်ႇလႄႈ ၶဝ်ဢမ်ႇလႆႈႁွႆႈလႆႈတိုဝ်း။ ၵွပ်ႈၼႆ ပေႃးၵႂႃႇႁၼ်ၵူၼ်းဢၼ်လႆႈႁွႆႈတိုဝ်း ငိုၼ်းၶမ်း ပိူၼ်ႈမၢၵ်ႈမီးလီပဵၼ် ပိူၼ်ႈႁၼ်ပိူၼ်ႈလူၺ်းလူၺ်းၸိူဝ်းၼၼ်ႉ ႁဝ်းလူဝ်ႇတူၺ်းႁေ ဢေႃႈ ၶဝ်ၸိူဝ်းၼႆႉပဵၼ်ၵူၼ်းမီးၽုင်းၵၢမ်ႇဢိူဝ်ႈၼႆ ႁဝ်းလူဝ်ႇမေႃၸူမ်းၸွမ်း။ တေလႆႈမေႃႁဵတ်းသင် မေႃၸူမ်းၸွမ်း ဢေႃႈ ပိူၼ်ႈလႆႈႁဵတ်းမႃး ၸၢတ်ႈပုၼ်ႉႁဵတ်းဝႆႉ ၸၢတ်ႈၼႆႉၸင်ႇပဵၼ်ၼႆ ၸၢတ်ႈၼႆႉဢမ်ႇႁဵတ်းထႃႈ ၸၢတ်ႈၼႃႈမႃးၶႅၼ်းၼႃႇ ႁဝ်းလူဝ်ႇပွင်ႇၸႂ် ႁဝ်းၵေႃႈလူဝ်ႇၶတ်းၸႂ်ႁဵတ်းၵၢၼ်လီၼၼ်ႉၼႃႇဢေႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၽြႃးပဵၼ်ၸဝ်ႈတႄႉဝႃႈ ၼေႃႈ ၶုၼ်ၽီထၢမ်ၵႂႃႇ ကိင်ႇသု ၼရႃႇၼင်ႇ ရတၼင်ႇ ယတၼႃႇမဵဝ်းလႂ် ႁဵတ်းႁႂ်ႈၸႂ်ၵူၼ်းႁဝ်း လႆႈမူၼ်ႈသိူဝ်း မီးၵႃႈၶၼ်လႆႈမူၼ်ႈသိူဝ်းၼၼ်ႉ ပဵၼ်ဢၼ်လႂ်ၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ ပိၺ်ႇၺႃႇ ၼရႃႇၼင်ႇ ရတၼင်ႇ ယတၼႃႇဢၼ်ပဵၼ်ပိၺ်ႇၺႃႇၼၼ်ႉဢေႃႈ ႁဵတ်းႁႂ်ႈၸႂ်ႁဝ်းသိူဝ်း ႁဵတ်းႁႂ်ႈႁဝ်းမၼ်ႈၸႂ်။ ဢၼ်ႁဝ်းတေလႆႈမၼ်ႈၸႂ်ၼႆႉၼႆႉ ပဵၼ်ဢီႈသင်ႁဝ်းၼႆႉ ပိၺ်ႇၺႃႇ တၢင်းၸၢင်ႈတၢင်းမေႃ ပိၺ်ႇၺႃႇၼႆႉ ပဵၼ်ယတၼႃႇဢၼ်လီႁႂ်ႈပိူၼ်ႈ ၽြႃးပဵၼ်ၸဝ်ႈဝႃႈ။ ႁဵတ်းသင်လႄႈ ႁဝ်းဢဝ်ၽြႃးပဵၼ်ၸဝ်ႈမႃးဝႃႈတိၵ်းတိၵ်းလႃႇ။ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈပဵၼ်ၽူႈလူင်ႉလႅၼ်ႇလႄႈ ၽူႈလူင်ႉလႅၼ်ႇပၢႆးဝူၼ်ႉ ၽူႈလူင်ႉလႅၼ်ႇလွင်ႈတူဝ်ထူပ်း ၸၢတ်ႈၼႆႉဢမ်ႇၵႃး ၽူႈလူင်ႉလႅၼ်ႇပႃးၸၢတ်ႈၼႃႈဝၼ်းလင် ၸၢတ်ႈၵွၼ်ႇပူၼ်ႉမႃး မၼ်းၸဝ်ႈပဵၼ်ၽူႈလူင်ႉလႅၼ်ႇ ႁၼ်ဝႆႉထႃႈမူတ်းဢႃႈ။ ၵွပ်ႈၼၼ်လႄႈ ၶေႃႈၵႂၢမ်းၸဝ်ႈၼႆႉ ႁေႃးမႃး 84,000 ၼႆၵေႃႈ ဢၼ်ပႅတ်ႈလၢႆ မီးႁဵတ်းၶေႃႈ ၸွင်ႇၸဝ်ႈၶဝ်ႁၼ်ၼႃႇ ၶေႃႈၵႂၢမ်းၽြႃး ဢၼ်ပႅတ်ႈလၢႆ ၸွင်ႇမီး။ မၼ်းမီးႁဵတ်းၶေႃႈလႄႈ ၶေႃႈၵႂၢမ်းၸဝ်ႈၼႆႉ ယမ်ၶေႃႈပွတ်းပွတ်းဢွၼ်ႇၵေႃႈ မၼ်းတိုၼ်းယမ်ၼၼ်ႉၼႃႇ ဢမ်ႇၸၢင်ႈထဵင်။ ယတၼႃႇ ဢၼ်ႁဵတ်းႁႂ်ႈၵူၼ်းႁဝ်းမူၼ်ႈၸႂ်ႁႂ်ႈပိူၼ်ႈၼႆႉ ပဵၼ်ပိင်ႇၺႃႇၼႆ။ ၶုၼ်ၽီ ႁိုဝ်ဝႃႈၵူၼ်းလႃႈ ၽီၼႆႉ ႁပ်ႉၶၢမ်ႇၵႂႃႇၵမ်းလဵဝ်။ မႅၼ်ႈတႄႉၶႃႈဢေႃႈ။ ၵႅဝ်ႈသႅင်ငိုၼ်းၶမ်း ႁိူၼ်းတိုၵ်းဢူႈတိုၵ်းဝႃး လူတ်ႉၵႃးလူင်ၸိူဝ်းၼၼ်ႉၼႆ ႁဵတ်းႁႂ်ႈၵူၼ်းႁဝ်းသိူဝ်းၸႂ်သေတႃႉၵေႃႈ ၵူၺ်းၵႃႈ မၼ်းၶိုတ်းပိင်ႇၺႃႇလႆႈဝႃႈ။ ႁဝ်းလူဝ်ႇႁူႉၵႃႈၶၼ်ပိင်ႇၺႃႇ တေလႆႈႁူႉဢၼ်ၶႃႈ။ တႃႇတေမီးပိင်ႇၺႃႇၼၼ်ႉၼႆ ႁဝ်းသမ်ႉ လူဝ်ႇမေႃတူၺ်း ၶၢဝ်းယၢဝ်းၶၢဝ်းၵႆ ႁဝ်းလူဝ်ႇႁၼ်ၵႆၵႂႃႇ။ ပေႃးႁၼ်ၸမ်တႄႉၵေႃႈ တၢင်းႁူႉႁဝ်းဢမ်ႇမီးၼၼ်ႉၼႃႇ ပွင်ႇဝႃႈ မိူၼ်ၸိူင်ႉၼင်ႇ ၽူႈမၢၵ်ႈမီး ၽူႈၶူင်သၢင်ႈၵေႃႉၼိုင်ႈ ၵူၼ်းမိူင်းၶႄႇ သူၵေႃႈတေယၢမ်ႈငိၼ်းၸိုဝ်ႈမၼ်းၼေႃႈ၊ ၸိုဝ်ႈႁွင်ႉဝႃႈ ၸႅၵ်ႉမႃး။ ၸွင်ႇယၢမ်ႈႁူႉ၊ ၸွင်ႇယၢမ်ႈတူၺ်းၶလိပ်ႉဝီႇတီႇဢူဝ်ႇမၼ်း။ မၼ်းပၼ်ဝႆႉ ဢႅၵ်ႉသႅမ်ႇပႄႇ ဢၼ်ၼိုင်ႈ ၸဝ်ႈလႆႈၸႂ်။ သင်ဝႃႈ ဢဝ်ၵူၺ်ႈႁေ တင်းငိုၼ်းႁေ ပၼ်လိင်းၼႆ လိင်းတေဢဝ်ဢၼ်လႂ်။ ၼႆႉ ၸႅၵ်ႉမႃးဝႃႈၼၼ်ႉ Sure ဝႃႈ the monkey will take the banana. Why he take the banana? မၼ်းႁူႉလူး လွင်ႈဝႃႈ ပေႃးမီးငိုၼ်းၼႆႉ ၼေႃႈ ၸႂ်ႉၸၢႆႇလႆႈလိူဝ်သေ ၵူၺ်ႈၼႆႉ ဢမ်ႇၵႃးၼိုင်ႈလုၵ်ႈ မၼ်းမီးတၢင်းႁူႉဢႃႈ မၼ်းႁၼ်ပွတ်းၼႃႇ ႁၼ်ဢၼ်တေလႆႈၵိၼ် ၵမ်းလဵဝ်ၵူၺ်း။ ၵေႃႈမိူၼ်ၼၼ်ၼေႃႈ ပေႃးၶိုၼ်းမႃး ၶိုၼ်ႈတူၺ်းထႅင်ႈၼႃႇ ၵူၼ်းႁဝ်းၼႆႉသမ်ႉ ဝႃႈ ဢၼ်ၼႆႉတေလႆႈငိုၼ်းၵမ်းလဵဝ်ဢေႃႈ၊ ဢၼ်ၼႆႉတႄႉ တေလႆႈၵႂႃႇႁဵၼ်းဢဝ်ပိင်ႇၺႃႇဢေႃႈၼႆ ၵူၼ်းၵမ်ႈၼမ်ၵေႃႈ ၸွမ်းၽၢႆႇလင်ငိုၼ်းၵူၺ်းဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈ။ ၸၢမ်းဝႃႈ ၸဝ်ႈၶူးမိၼ်ႇၵႃႉႁဝ်းသမ်ႉ ဢွၵ်ႇၸႂ်သထႃႇမႃးႁႂ်ႈ ၽွင်းမိူဝ်ႈ ၶဝ်ၸဝ်ႈ ၶဝ်လုၵ်ႈႁဵၼ်း ၶဝ်တိုၵ်ႉႁဵၼ်းလိၵ်ႈယူႇၼႆႉၼႆ မႄႈဢွၵ်ႇၵွင်ႈသမ်ႉ မႄႈဢွၵ်ႇၸဝ်ႈၶူးလႄႈသမ်ႉ ၽႅဝ်မႃးႁႂ်ႈၵေႃႈ ဢလူဝ်း လုၵ်ႈႁဵၼ်းၶဝ်ၸိူဝ်းၼႆႉ တိုၵ်ႉႁဵၼ်းလိၵ်ႈ ဢဝ်ပိင်ႇၺႃႇလီလီမႃး ၵဝ်လႆႈႁၢမ်းပၼ်ၽိူၼ်ႁႃႇၵႅဝ်ႈၶဝ်လူးၼႆ ဢဝ်ၽိူၼ်ႁႃႇၵႅဝ်ႈမႃးပိုၼ်ၼၼ်ႉၼႆ ပၢင်သွၼ်ၼႆႉလူး မႃးပိုၼ်ငိုၼ်း မႃးပိုၼ်ငိုၼ်း ၽြႃး မၢင်မိုၼ်ႇလူင်ပိုၼ်ၼႆ လုၵ်ႈႁဵၼ်းၶဝ်ၸိူဝ်းၼႆႉ ၶဝ်ဢမ်ႇၼင်ႈဝႆႉၼႆၵူၺ်း။ တေၼင်ႈႁဵတ်းၼႆတူၺ်းၵူၺ်းဢႃႈ တႄႉဝႃႈ တဝ်ဢေႇဢမ်ႇတဝ်ဢေႇဢႃႈ တေဢဝ်ဢမ်ႇဢဝ်ဢႃႈ။ မိူၼ်ၼၼ်ၵူၺ်းဢႃႈ ၵူၼ်းႁဝ်းမၢင်ၸိူဝ်းၼႆႉ တိုၵ်ႉထိုင်ပၢၼ်လူဝ်ႇႁဵၼ်းလိၵ်ႈၵေႃႈ ဢမ်ႇႁဵၼ်းမႃး ၵႂႃႇႁႃငိုၼ်းဢဝ်လႃႈၼႆ ပၢႆႈၵႂႃႇႁႃငိုၼ်းၵမ်ႈၼမ်ဢႃႈ။ ဢၼ်ၼႆႉႁဝ်းဢမ်ႇႁူႉ ႁဝ်းဢမ်ႇမီးပၢႆးဝူၼ်ႉ မိူၼ်ၸိူင်ႉ ပၢႆးဝူၼ်ႉႁဝ်းတိုၼ်ႈ မိူၼ်ၸိူင်ႉလိင်းဝႃႈ ၶႂ်ႈၵိၼ်ၵူၺ်ႈ မီးသိုဝ်ႈၼႃႈတၼ်းတႃၼၼ်ႉၵူၺ်း။ ပေႃးဝႃႈႁဝ်းမေႃပိင်ႇၺႃႇၼႆၼႆ လေႃးၵီႇပိင်ႇၺႃႇၵေႃႈယဝ်ႉ လေႃးၵုတ်ႉတရႃႇပိင်ႇၺႃႇၵေႃႈယဝ်ႉ ဢၼ်ၼႆႉမၼ်းမီးၵႃႈၶၼ် မၼ်ႈၸႂ်လိူဝ်သေငိုၼ်းၶမ်း။ ႁဝ်းလူဝ်ႇပွင်ႇၸႂ်ၵႃႈၶၼ်ပိင်ႇၺႃႇဢေႃႈ ၼေႃႈ။ ပိင်ႇၺႃႇဝႃႈၼၼ်ႉ မၼ်းသမ်ႉပဵၼ်ႁဵတ်းသင်လႃႇ။ ဢေႃႈ ပိင်ႇၺႃႇတၢင်းသၢင်ႈတၢင်းမေႃၼႆႉ ပေႃးၵူၼ်းႁဝ်းမၼ်းမီးပိင်ႇၺႃႇၼႆႉ မၼ်းသင်ႇသွၼ်ၵၼ်ၼႃႇ မၼ်းငၢႆႈဢိတ်းၼႃႇ။ ၵွပ်ႈၼႆ လူင်ပွင်ၸိုင်ႈမိူင်းၶဝ်ၼႆႉ ပိူၼ်ႈၶၢမ်ႇသဵင်ႈငိုၼ်း မူတ်းငိုၼ်းၼႆလႄႈ ပူၵ်းပွင်ပၼ်လုၵ်ႈဢွၼ်ႇပိူၼ်ႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်။ ပေႃႈမႄႈၵေႃႈ ၶႂ်ႈႁႂ်ႈလုၵ်ႈလၢင်း လၵ်းလႅမ်သဵမ်ၵႃႈလႄႈ ၶၢမ်ႇသဵင်ႈငိုၼ်း သဵင်ႈတွင်းႁႂ်ႈလႄႈ သူင်ႇလုၵ်ႈလၢင်း မႃးသွၼ်လိၵ်ႈႁဵၼ်းလိၵ်ႈ။ ၶူးဝႃးၸဝ်ႈၶဝ် သြႃႇၸဝ်ႈၶဝ်ၼႆႉၵေႃႈ ၶႂ်ႈႁႂ်ႈလုၵ်ႈၼွင်ႉတပႄးႁဝ်း မီးၼမ်ႉၵတ်ႉတၢင်းၶၼ်လႄႈၼႆ ၸင်ႇသူင်ႇမႃး ႁႂ်ႈမႃးႁဵၼ်း တၢင်းႁူႉတၢင်းမေႃ။ ၽူႈဢၼ်လႆႈငမ်းယဵၼ်ၵမ်ႇၽႃႇ ၼူဝ်ႇပႄႇပရၢႆႉ ၵူၼ်းယူႇဢမေႇရိၵႃႉ ပွတ်းၸၢၼ်း ၼႄႇသၼ်ႇမၼ်ႇတႄးလႃး ဝႃႈၶႃႈၵေႃႈ ၼႄႇသၼ်ႇမၼ်ႇတႄးလႃး မၼ်းၵေႃႈယၢမ်ႈၸႂ်ႉလွင်ႈပိင်ႇၺႃႇၼႆႉ မီးၵႃႈၶၼ်ယႂ်ႇ။ မၼ်းဝႃႈပိင်ႇၺႃႇမီးၵႃႈၶၼ်ယႂ်ႇ၊ မၼ်းဝႃႈပိင်ႇၺႃႇမီးဢဵၼ်ႁႅင်းယႂ်ႇ။ Education is the most powerful in the world. ပိင်ႇၺႃႇၼႆႉ ပၢႆးပိင်ႇၺႃႇၼႆႉ ၼေႃႈ ပဵၼ်ဢဵၼ်ႁႅင်းယႂ်ႇသေပိူၼ်ႈၼႂ်းၵမ်ႇၽႃႇ။ ပေႃးပၢႆးပိင်ႇၺႃႇဢမ်ႇၶိုၼ်ႈယႂ်ႇၼႆ ၵူၼ်းႁဝ်းမၼ်းတူၵ်းသုမ်း တူၵ်းသုမ်းပိူၼ်ႈဢႃႈ။ ၸဝ်ႈၶဝ်ယႃႇပေတူၺ်းၵႆ တူၺ်းဢဝ်မိူင်းဢိသရေးၶႃႈၼႃႈ။ မိူင်းၶဝ်လဵၵ်ႉလဵၵ်ႉၵူၺ်း ယင်းမီးၶိုင်ႈမိူင်းတႆး မၼ်းလဵၵ်ႉမိူင်းၶဝ်။ ပိင်ႇၺႃႇၶဝ်ႁႅင်းယႂ်ႇဢေႃႈ။ ဢီႈသင်ၶဝ်ႁႅင်းယႂ်ႇၼႃႇ။ ပိင်ႇၺႃႇၼၼ်ႉၼႃႇ သမ်ႉယူႇလၢႆလၢႆ မီးမႃးဢမ်ႇၸႂ်ႈလူး၊ ပေႃးဢမ်ႇႁဵၼ်း ဢမ်ႇမီးလႆႈ။ ယူႇလၢႆလၢႆ ၸွင်ႇတေႁူႉလႆႈ၊ ဢမ်ႇႁူႉလႆႈ။ ပေႃးဢမ်ႇပၼ်ၶၢဝ်းယၢမ်းႁေ ဢမ်ႇဢွၵ်ႇႁႅင်းႁေ ဢမ်ႇဢွၵ်ႇငိုၼ်းတွင်းႁေ ၼႆႉ ဢမ်ႇမီးတၢင်းၶတ်းၸႂ်ၼႆ ပိင်ႇၺႃႇၼႆႉ မၼ်းသမ်ႉဢမ်ႇဢွၵ်ႇမႃးလႆႈလႄႈ။ တူၺ်းဢိသရေး ပေႃးၶဝ်ဢမ်ႇမီးပိင်ႇၺႃႇၼႆႉ ၼေႃႈ ႁႃးမၢတ်ႉၶဝ် ၽၢႆႇမိူင်းသီးရီးယႃး ႁိတ်ႉပူႇလႃႇၶဝ်ၼႆႉ တူပ်းပၼ်ၶဝ်ၼၼ်ႉ ၶိုၼ်းလဵဝ်ၵၼ်ၼႆႉ ဢဝ်လွၵ်ႉၵႅတ်ႉလူင်းႁမ်ႉပၼ်ၶဝ်ၼႆႉ 5000 လဝ်း မၢၵ်ႇလူင်တေႃႇၼႆႉတေႃႇၼႆႉၼႆႉ တၢင်းယၢဝ်း မီးပဵၼ်ဝႃးဝႃးပၢႆၼႆႉ ပေႃးမႃးတူၵ်းတႅၵ်ႇၼႆႉ ပလိုင်ႈၼႆႉ ႁိူၼ်းၸိူဝ်းၼႆႉ လႅဝ်ၽွင်မူတ်းလႄႈ။ ၶိုၼ်းလဵဝ်ၼႆႉ ယိုဝ်းမွၵ်ႈတၢၼ်ႇၼၼ်ႉ ပေႃးၶဝ်ဢမ်ႇမီးဢၼ်ပိင်ႇၺႃႇဢၼ်ႁႄႉၼႆႉ မိူင်းၶဝ်လူဝ်ႇၽွင်ဝႆႉ။ ၵူၼ်းမိူင်းၶဝ်မီးယူႇ 8 လၢၼ်ႉ ဢၼ်လွမ်ႉႁွပ်ႈၶဝ်ၼႆႉ မိူင်းၽူႈၶဵၼ်ၶဝ်မီး 200 လၢၼ်ႉလိူဝ် ႁႅင်းၶဝ်ၸုၵ်းမၼ်းလႆႈ ၶဝ်မီးပိင်ႇၺႃႇၵၼ်ၼႃႇ။ တႄႉဝႃႈ ဢေႃႈ ၼႆႉသေ မၼ်းတေလႆႈဝႃႈ ဢေႃႈ ပိင်ႇၺႃႇၼႆႉ မၼ်းပဵၼ်ဢဵၼ်ႁႅင်းဢၼ်ၵတ်ႉၶႅၼ်ႇသေပိူၼ်ႈ ၼႂ်းလူၵ်ႈၵမ်ႇၽႃႇ။ ၵႂၢမ်းတႆးႁဝ်းၵေႃႈဝႃႈ ပိင်ႇၺႃႇပႄႉႁႅင်းၵိုၼ်း ဝႃႈႁိုဝ်ၵေႃႈ ၵူၼ်းမီးပိင်ႇၺႃႇၼႆႉ မၼ်းပႄႉလႆႈ ဢၼ်မီးႁႅင်းၼႆႉ။ ၵူၺ်းၵႃႈ ၼႂ်းမၢင်တီႈတႄႉၵေႃႈ သမ်ႉဝႃႈ ၵၢပ်ႈပၢၼ်ႁူၼ်လင်ၼႆႉ ငိုၼ်းၶမ်းၼႆႉ သမ်ႉၶႂ်ႈပႄႉပိင်ႇၺႃႇၼႆၵေႃႈဝႃႈ ၵူၼ်းမၢင်ၸိူဝ်းဝႃႈ ႁႅင်းၵူၼ်းမီးငိုၼ်းၶမ်းၼႆႉ ၶဝ်လႆႈဢဝ်ပိင်ႇၺႃႇ ၶဝ်လႆႈၸႂ်ႉၵူၼ်းမီးပိင်ႇၺႃႇ မႃးႁဵတ်းလုၵ်ႈၼွင်ႉၶဝ်ၼႆ။ ၵမ်ႈၽွင်ႈဝႃႈ ငိုၼ်းၵၢပ်ႈပၢၼ်သူၵ်ႉၵတ်းၼႆႉ ငိုၼ်းၶမ်းၼႆႉၵေႃႈ ပဵၼ်ၵၢၼ်လမ်ႇလွင်ႈ မၼ်းၵေႃႈၸၢင်ႈဢဝ်ၵူၼ်းမီးပိင်ႇၺႃႇမႃးၸႂ်ႉၼႆ။ ဢၼ်ပဵၼ်ၸဝ်ႈမေႃသထႃးတႄႉ မၼ်းႁပ်ႉ မၼ်းဝႃႈပိင်ႇၺႃႇၼႆႉ မီးၵႃႈၶၼ်ၼႆ မၼ်းၸင်ႇၸုၵ်းၽၢႆႇပိင်ႇၺႃႇ ၸုၵ်းၽၢႆႇလႂ် ၸုၵ်းၽၢႆႇပိင်ႇၺႃႇ။ ပိူၼ်ႈတေမႃးတိုၵ်းမိူင်းၶဝ် ၸဝ်ႈၶမ်းၸၢင်ႈႁဵတ်းသင်လူး။ ၶဝ်ၸိူဝ်းၼၼ်ႉဝႃႈ မႂ်းပုင်ႇၼႃးၸိူဝ်းၼၼ်ႉဝႃႈ မႂ်းပဵၼ်မေႃႁေႃ မႂ်းမီးပိင်ႇၺႃႇ မႂ်းလႆႈမႃးႁဵတ်းတပႄးၸဝ်ႈႁေႃၶမ်းၵေႃႈ ဢမ်ႇၸႂ်ႈႁိုဝ်လႃႇ။ မၼ်း ပိင်ႇၺႃႇၼႆႉ မၼ်းၵႃႈၶၼ်ယႂ်ႇထၢၼ်ႇဢႃႇၼႃႇ၊ ပိင်ႇၺႃႇၼႆႉ မၼ်းၵႃႈၶၼ်ယႂ်ႇထၢၼ်ႇငိုၼ်းၶမ်း ႁဵတ်းဝႃႈပၼ်မၼ်း။ ထိုင်တီႈပိူၼ်ႈမႃးတိုၵ်းမိူင်းၶဝ်တႄႉတႄႉၼႆ ႁႅင်းသိုၵ်းၸဝ်ႈႁေႃၶမ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်လူး၊ ႁႅင်းငိုၼ်းၶမ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်လူး ၽွင်းၼၼ်ႉ။ ၵႃႈလႆႈမႃးၼွမ်းၸူးၸဝ်ႈမႁေႃ။ မႃးၼွမ်းၸူးၽႂ်။ ၸဝ်ႈမႁေႃ ၼေႃႇလွင်းၽြႃးပဵၼ်ၸဝ်ႈ ပၢၼ်ပဵၼ်ၼႂ်း 10 ၸၢတ်ႈၼၼ်ႉ ၸဝ်ႈႁေႃလူတူၺ်း ၸဝ်ႈသႃႇၸီႇၸီႇ။ ၵမ်းၼၼ်ႉၼႃႇ ၸဝ်ႈမႁေႃဝႃႈ ႁဵတ်းႁိုဝ် သူၸိုင်သူဝႃႈ ပိင်ႇၺႃႇမီးၵႃႈၶၼ်လႃႇ သူမႃးၸူးၵဝ်ႁဵတ်းသင်။ ဢလူဝ်း ပေႃးဢမ်ႇမီးမႃးၸဝ်ႈၸွႆႈၼႆ မိူင်းႁဝ်းၼႆႉ ၵွႆၽီႁဝ်းၼႆ။ လႆႈၵႂႃႇပိုင်ႈၶိုၼ်း ၸဝ်ႈမႁေႃ ၸဝ်ႈမႁေႃၸင်ႇၶိုၼ်းဢွၼ်ႁူဝ်ဝႆႉလႄႈ ဢဝ်လၢႆး လွၵ်းလၢႆးပရိယႃႇႁေ တိုၵ်းပေႉလႆႈသိုၵ်း ဢၼ်ႁႅင်းယႂ်ႇသေၶဝ်ၼၼ်ႉၼႃႇ။ မႃးတူၺ်းၵၢပ်ႈပၢၼ်တေႃႈလဵဝ်ၵေႃႈ ဢၼ်မိူင်းလဵၵ်ႉလဵၵ်ႉဢွၼ်ႇ ၸိူင်ႉဢိသရေးၼႆႉ ပိင်ႇၺႃႇၶဝ်ၼႆႉ မၼ်းတဝ်ႈလႆႈပိူၼ်ႈၼႃႇ။ ၸွင်ႇတဝ်ႈလႆႈ ဢမ်ႇတဝ်ႈလႆႈ။ တႃႇႁဝ်းတေပေႉတူဝ်ႁဝ်းၼၼ်ႉ ဢိသရေးတႃႇတေပေႉတူဝ်ဝၢၼ်ႈမိူင်းမၼ်း မၼ်းလႆႈဢဝ်ပိင်ႇၺႃႇသႂ်ႇၸႂ်သႂ်ႇၶေႃး။ တႃႇသူၵေႃႈဝႃႈၼႆတႄႉၵေႃႈ တႃႇႁဝ်းတေၸုၵ်းမၼ်း ယၼ်မၼ်းတီႈတူဝ်ႁဝ်းၼႆႉ ႁဝ်းၵေႃႈတေလႆႈဢဝ်ပိင်ႇၺႃႇႁဝ်း လူဝ်ႇလႆႈၸုၵ်းမၼ်းပုၼ်ႈတႃႇႁဝ်း။ ၵႂၢမ်းတႆးႁဝ်းပၼ်လွင်ႈ ပၼ်ႁႅင်းပိင်ႇၺႃႇၼႆႉၵေႃႈ မီးတင်းၼမ် ၵႂၢမ်းသပ်းလႅပ်ႈႁဝ်း ပိင်ႇၺႃႇၽႂ်လဵင်ႉၸႂ်မၼ်းၼႆၶႃႈ။ တၢင်းၸၢင်ႈတၢင်းမေႃ ပိင်ႇၺႃႇၽႂ်ၼႆၵေႃႈ မၼ်းၸၢင်ႈလဵင်ႉသၢႆၸႂ်ႁဝ်းၵႂႃႇ။ ႁဝ်းႁဵၼ်းမဵဝ်းလဵဝ် ႁႂ်ႈမၼ်းမေႃလီလီ ႁႂ်ႈမၼ်းမေႃတႄႉတႄႉ။ ဢၼ်ၼႆႉ ၸဝ်ႈၶဝ်မႃးႁဵၼ်း လုၵ်ႈႁဵၼ်းၶဝ်မႃးႁဵၼ်းၼႆႉၼႆ ဢၼ်ႁဝ်းၸဝ်ႈမိူဝ်ႈၼႆႉ ၶႂ်ႈလၢတ်ႈႁႂ်ႈပၼ်ႁႅင်းပိင်ႇၺႃႇႁေ ၵူၺ်းၵႃႈ မိူဝ်ႈႁဵၼ်းပိင်ႇၺႃႇၼၼ်ႉ မၼ်းတေမီးလွင်ႈႁဵၼ်းၼႆႉ မီးသွင်မဵဝ်းဢႃႈ။ မီးလၢႆမဵဝ်း။ ႁဵၼ်းတႄႉတႄႉႁေ ႁဵၼ်းတေႃႇတႄႉႁေ မီးသွင်မဵဝ်း။ လၢႆမဵဝ်းၵေႃႈ ဢီႈသင်တင်းဢီႈသင်။ ႁဵၼ်းတႄႉတႄႉႁေ ႁဵၼ်းတေႃႇတႄႉႁေ သွင်ဢၼ်ၼႆႉ။ ပေႃးဝႃႈသူမႃးၽႅဝ်ၵတိပၢင်ႁဵၼ်းၼႆႉ မႃး တေႃႇတႄႉ ႁဵၼ်းဢဝ်ၵူၺ်းၼႆၵေႃႈ တေမေႃၵႂႃႇ တေႃႇတႄႉၵူၺ်း တေမေႃၵႂႃႇၸိူင်ႉႁိုဝ်။ ႁဵတ်းတေႃႇတႄႉတႄႉ ဢမ်ႇပေႃးၵိၼ် ဢမ်ႇပေႃးၸၢႆႇ ၸွင်ႇၸႂ်ႈ။ လူဝ်ႇႁဵၼ်းတႄႉတႄႉဢႃႈ၊ ၶႂ်ႈမေႃၼႆၵေႃႈ လူဝ်ႇႁႂ်ႈမေႃတႄႉတႄႉ၊ မႃးႁဵၼ်းဢင်းၵိတ်ႉၼႆၵေႃႈ ႁႂ်ႈမေႃဢင်းၵိတ်ႉတႄႉတႄႉ။ ပေႃးမေႃတေႃႇတႄႉတႄႉ ဢမ်ႇလႆႈၵိၼ်၊ ဢုပ်ႇၼမ်ႉလၢႆးၽူင်ႉဝႆႉဢႃႈ ၸွင်ႇၸႂ်ႈ။ ၽၢႆႇၼႃႈ သူၸဝ်ႈၸိူဝ်းၼၼ်ႉမီးလႄႈ ၸိူဝ်းဢွၵ်ႇႁူင်းႁဵၼ်းၵႃႈၼႆႉၵႂႃႇ ႁဵၼ်းဢဝ်ဢင်းၵိတ်ႉ ႁဵၼ်းတႄႉတႄႉ ၵႂႃႇတွပ်ႇ ဢႅၼ်ႇထရႅၼ်ႉသ် တိုၼ်းဢွင်ႇ ႁဵတ်းသင်လႃႇ ၶဝ်ႁဵၼ်းၵႂႃႇတႄႉတႄႉလႄႈ။ ဢၼ်ႁဵၼ်းတေႃႇတႄႉတႄႉၵေႃႈ ၸွင်ႇတေဢွင်ႇ ဢမ်ႇဢွင်ႇ။ ၼႆႉမိူၼ်ၵၼ်ၼေႃႈ၊ ၸဝ်ႈၶဝ်မႃးၶိုၼ်ႈပၢင်ၽိုၵ်းၽွၼ်ႉ 45 ဝၼ်းၵႃႈၼႆႉၼႆၵေႃႈ ၸဝ်ႈၶဝ်လူဝ်ႇမီးၸႂ်ၶႂ်ႈႁဵၼ်းတႄႉတႄႉဢေႃႈ။ လူဝ်ႇမီးၸႂ်ၸိူင်ႉႁိုဝ်ၶႃႈ။ ၶႂ်ႈႁဵၼ်းတႄႉတႄႉ၊ ပေႃးႁဵၼ်းတႄႉတႄႉၵေႃႈ တေမေႃတႄႉတႄႉ၊ ပေႃးမေႃတႄႉတႄႉၵေႃႈ တေပႄႉတူဝ်။ တႃႇႁဝ်းတေပႄႉတူဝ်ၼၼ်ႉၼႆႉ တေဢဝ်ၵၢၼ်ဢွၼ်ႇၵၢၼ်ဢိတ်းၶိုၼ်ႈၵႂႃႇၼႆႉ ႁဝ်းႁဵၼ်းတႄႉတႄႉ မေႃတႄႉတႄႉၼႆၵေႃႈ ႁဝ်းဢမ်ႇလႆႈယၢပ်ႇလၢႆၵမ်းဢႃႈ။ ၸူဝ်ႈမီးသုၼ်ႇလီၼႆႉၼႆႉ ယႃႇပေၶၢမ်ႇယၢပ်ႇလၢႆၵမ်း။ ၸိူဝ်းမႃးႁဵၼ်းတၢင်းမေႃၸိူင်ႉႁိုဝ်ၵေႃႈယဝ်ႉ ႁဵတ်းႁႂ်ႈမၼ်းၶၢမ်ႇယၢပ်ႇႁေၵမ်း ႁႂ်ႈမေႃလီလီ။ ပေႃးမေႃၵႂႃႇဢဝ်ၼႆၵေႃႈ မၼ်းၵုမ်ႇထူၼ်ႈၼေႃႈ။ တိုၵ်းသူၼ်း ယႃႇပေႁဵတ်းတေႃႇတႄႉ၊ လူဝ်ႇႁဵၼ်းတႄႉတႄႉ။ ၸိူဝ်းတင်းမူတ်းတင်းသဵင်ႈၼႆႉ တႅပ်းတတ်းၸႂ်ႁဝ်း ၼေႃႈ။ မၢင်ၸဝ်ႈမၢင်ပႃး မႃးၶိုၼ်ႈႁူင်းႁဵၼ်း ၵဝ်ၼႆႉ တေမိူဝ်ႈႁူဝ်ပိုင်း ၵဝ်ဢမ်ႇပေႃးၶႂ်ႈမႃးၵႃႈႁိုဝ်ၵေႃႈ ဢၼ်ၵဝ်ၶႂ်ႈမႃးၼႆႉ တႄႉတႄႉ တေမီး 30% ၵႃႈ။ မၼ်းၼႆႉ ၸူးၵဝ်မႃးတီႈၼႆႈ ၵဝ်မႃးၵႃႈၼႆႉ ဢၼ်ၼၼ်ႉတႄႉ ဢၼ်တေႁပ်ႉၶၢမ်ႇပိူၼ်ႈ ပူင်သွၼ်မၼ်းၵႃႈၼႆႉၵေႃႈ မၼ်းတဵမ် 100%, မၼ်းတဵမ် 100% ၼႆၵေႃႈ မၼ်းၵေႃႈဢမ်ႇလႆႈ 100 တဵမ် မၼ်းဢမ်ႇလႆႈမိူဝ်း တမ်းၸႂ်လႃႈ မၼ်းဢမ်ႇလႆႈ ၸွင်ႇဢၢပ်ႈတေလႆႈ မၼ်းတေႁပ်ႉဢဝ်ၼၼ်ႉ မၼ်းမီးဢဵၼ်ႁႅင်းႁပ်ႉလႄႈ ဢဵၼ်ႁႅင်းႁပ်ႉၼႆႉ မၼ်းတေမီး 30 ၼႆၵေႃႈ သမ်ႉတေႁူဝ်ႈပႅတ်ႈ ႁူင်ႈတူၵ်းၽွင်ႈၼႆၵေႃႈ မၼ်း 10 မၼ်းတေပဵၼ်ၶႂ်ႈလႆႈလႃႈ။ ၵဝ်တႄႉ မိူဝ်ႈမႃးႁဵၼ်းၼႃႇ ဢမ်ႇပေႃးပႃးၸႂ်လူး။ သြႃႇၶဝ်သွၼ် သူင်ႇမႃးတၢင်ႉယၢၼ်း ပၢင်ၽိုၵ်းၽွၼ်ႉၶၢဝ်းမႆႈ ဢမ်ႇပေႃးပႃးၸႂ် လိူဝ်သြႃႇမႃးၵေႃႈၼႆႉ ၼႆႉတေပဵၼ်တေႃႇတႄႉၵူၺ်းၼႆႉ။ လူဝ်ႇမႃးတႄႉတႄႉဢေႃႈ၊ ပေႃးမႃးတႄႉတႄႉလႄႈ လႆႈတႄႉတႄႉဢေႃႈ။ ဢၼ်ၸဝ်ႈၶဝ်ဢွၵ်ႇတီႈၵျွင်းၸဝ်ႈၶဝ်မႃး ၸိူင်ႉပဵၼ်ႁိုဝ်ၶႃႈ မိူဝ်ႈၼႆႉတႄႉ တေဢဝ်မိူဝ်ႈၼႆႉၵႂႃႇတႄႉ တႅပ်းတတ်းၸႂ်လႃႈ ဢမ်ႇပႆႇတူၵ်းလိုၼ်း။ ၸွင်ႇဝႃႈတူၵ်းလိုၼ်း။ ဝၼ်းၼႆႉ မိူဝ်ႈၼႆႉ တေတႅပ်းတတ်းဢႃႈ ဢမ်ႇတႅပ်းတတ်းဢႃႈ။ တေပဵၼ်ၵူၼ်းတေႃႇတႄႉႁႃႉ တေပဵၼ်ၵူၼ်းတႄႉတႄႉႁႃႉ။ တေပဵၼ်ၵူၼ်းတေႃႇတႄႉႁႃႉ ၵူၼ်းတႄႉတႄႉႁႃႉ။ ၸိုဝ်ႈဝႃႈ လႃႈလီႈထၢမ်ၼႆႉၼႃႇ တေဢၢၼ်း တေပဵၼ်ၵူၼ်းတေႃႇတႄႉႁႃႉ တေပဵၼ်ၵူၼ်းတႄႉတႄႉႁႃႉ။ မိူဝ်ႈႁဵၼ်းၼၼ်ႉ တေမီးၸႂ်တေႃႇတႄႉႁဵၼ်းၼႃႇ တေမီးၸႂ်တႄႉတႄႉႁႃႉ။ ပေႃးမီးၸႂ်တႄႉတႄႉၵေႃႈ ပွင်ႇဝႃႈ ၸႂ်ႁဝ်းၼႆႉ ပဵၼ် ဢူဝ်ႇပႅၼ်ႇမၢႆႇ။ ႁဝ်းပိုတ်ႇၸႂ်ႁဝ်းဝႆႉ ဢၢၼ်းဢဝ်ပိၺ်ႇၺႃႇတင်းသဵင်ႈ ဢၼ်ၵႃႈၼႆႉသွၼ်ပၼ်ၼႆႉ ပေႃးၼႆတႄႉၵေႃႈ ႁဝ်းတေလႆႈမိူဝ်းတဵမ်တဵမ်ထူၼ်ႈထူၼ်ႈၼႆႉ။ ဢၼ်ႁဝ်းတေလႆႈမိူဝ်းၼၼ်ႉ ႁဝ်းသမ်ႉတေလႆႈ ၸုၵ်းတီႈလႂ်ႁႂ်ႈႁပ်ႉဢဝ် တၢင်းၸၢင်ႈတၢင်းမေႃ ဢၼ်ပိူၼ်ႈပူင်သွၼ်ပၼ်ၼၼ်ႉလႃႇၼႆႉ ႁဝ်းတေလႆႈၸုၵ်းၼိူဝ်ယိူင်းဢၢၼ်းယၢၼ်မၼ်ႈႁႂ်ႈႁပ်ႉဢဝ်ဢေႃႈ။ ၸုၵ်းၼိူဝ်လႂ်။ ဢေႃႈ ၸုၵ်းၼိူဝ်ယိူင်းဢၢၼ်း ဢၼ်ယၢၼ်မၼ်ႈၼၼ်ႉၼႆႉ ႁပ်ႉဢဝ်။ ၵဝ်ၼႆႉ ၵဝ်မႃးၶိုၼ်ႈၽိုၵ်းႁဵၼ်းၵႃႈၼႆႉ သြႃႇၸဝ်ႈၶဝ် ၵူၼ်းတၢင်းၼွင်ႉတၢင်းလင်ၶဝ် ၶဝ်မုင်ႈမွင်းႁဝ်းဝႆႉ ဝႃႈႁဝ်းၼႆႉ တေၶိုၼ်းလႆႈမိူဝ်းၸွႆႈထႅမ်ၶဝ်။ ၸဝ်ႈၶူးလူင်ၶဝ် ၸဝ်ႈသြႃႇလူင်ၶဝ်ၵေႃႈ မုင်ႈမွင်းဝႃႈ ႁဝ်းၼႆႉ ပေႃးၶိုၼ်ႈပၢင်ၽိုၵ်းၽွၼ်ႉယဝ်ႉ ႁဝ်းၼႆႉ တေလႆႈမိူဝ်းပိုတ်ႇသၢႆလႅင်းပၼ်ပိူၼ်ႈဢေႃႈၼႆ။ ၵဝ်ၼႆႉ တေႁဵၼ်းဢဝ် ႁႂ်ႈမၼ်းမေႃတႄႉတႄႉၼႆ ႁဝ်းဝႆႉယိူင်းဢၢၼ်းၸိူင်ႉၼႆၼႆႉ ႁဝ်းၸုၵ်းမၼ်ႈ ၼိူဝ်ယိူင်းဢၢၼ်းႁဝ်း။ ပေႃးယိူင်းဢၢၼ်းႁဝ်းတႄႉ ဢမ်ႇမီးယိူင်းဢၢၼ်းသင်၊ ပိူၼ်ႈသူၵေႃႈသွၼ်ၼႆႉ ပိူၼ်ႈႁဵတ်းၵေႃႈႁဵတ်းၼႆႉ ပိူၼ်ႈႁူႉၵေႃႈႁူႉ ပိူၼ်ႈၶိုၼ်ႈၵေႃႈၶိုၼ်ႈၼႆႉ ပိူၼ်ႈၼွၼ်းၵေႃႈၼွၼ်းၼႆႉ ပိူၼ်ႈၵိၼ်ၵေႃႈၵိၼ်ၼႆႉ ဢၼ်ၼႆႉပဵၼ်တေႃႇတႄႉၵူၺ်း။ ယႃႇပေႁႂ်ႈပဵၼ်တေႃႇတႄႉ။ ဢၼ်မိူဝ်ႈၼႆႉ ၶႃႈတေမႃးၸွႆႈထႅမ်ပၼ်ႁႅင်း ၸဝ်ႈႁဝ်းၶဝ် လုၵ်ႈႁဵၼ်းႁဝ်းၶဝ် တင်းသဵင်ႈ ၸဝ်ႈၶဝ်ႁဝ်းၶဝ် ဢွၼ်ႇယိင်းဢွၼ်ႇၸၢႆးၶဝ်ၼႆႉတႄႉ လွင်ႈလႂ်သေဢမ်ႇဝႃႈ ႁႂ်ႈမီးယိူင်းဢၢၼ်းမၼ်ႈမၼ်ႈႁေ ၼေႃႈ ၸုၵ်းၼိူဝ်ယိူင်းဢၢၼ်းမၼ်ႈမၼ်ႈတူဝ်ၸဝ်ႈၵဝ်ႇႁေ ႁဵတ်းဢဝ်ႁဝ်းသင်ၵေႃႈ ႁႂ်ႈလႆႈမီးဢၼ်တႄႉတႄႉၼၼ်ႉသေၵမ်း ယႃႇပေပဵၼ်တေႃႉတႄႉ ၼေႃႈ။ ႁဵတ်းသင်ႁဵတ်းတႄႉတႄႉ ၵိၼ်ပႄႉပေႃးၶၢႆၼႆ ၵႂၢမ်းတႆးသွၼ်ႁဝ်းဝႆႉ ႁဝ်းဢဝ်ၵႂၢမ်းပူႇမွၼ်ႇႁဝ်းလႄႈ ၼေႃႈ။ ႁဵတ်းသင်ႁဵတ်းၸေႃႉၸေႉ ပိူၼ်ႈဢွၼ်ၵၼ်သႄႉတင်းမိူင်း ဢၼ်ဝႃႈၼၼ်ႉၼႃႇ မၼ်းမေႃတႄႉၼၼ်ႉၼႃႇ။ ႁဝ်းၵေႃႈၶိုၼ်ႈမႃး ႁင်းမိူဝ်ႈၼႆႉၵေႃႈလႃႇမႃးၼႆႉ သလီၶႅၼ်းတူၵ်းႁေ မိူဝ်ႈပႆႇၶိုၼ်ႈ သလီၶႅၼ်းတူၵ်းႁေ မိူဝ်ႈပႆႇၵႂႃႇၶိုၼ်ႈ ပၢင်ၽိုၵ်းၽွၼ်ႉဢၼ်ၼၼ်ႉ ၼႃႇ ၵႂႃႇပၢင်ၽိုၵ်းၽွၼ်ႉမႃး မူႇလၢႆပၢင်ဢႃႈ မိုၼ်ႇၵဝ်ႇ မိုၼ်ႇၵဝ်ႇ ၼႃႇႁေၵဝ်ႇလႃႇၼႆလႄႈ မၼ်းသႂ်ႇဢိတ်းဢႃႈ ႁဵတ်းသင်လႄႈပဵၼ်ၼၼ် မၼ်းပဵၼ်တေႃႉတႄႉၵူၺ်းၶႃႈလႄႈ မၼ်းၸိုဝ်ႈတႄႉတႄႉဢႃႈ။ ၼႆႉတႄႉ ႁဝ်းမႃးပၼ်ႁႅင်းမၼ်းၼႆႉတႄႉ ဢမ်ႇပေႃးလူဝ်ႇပၼ်ၼမ် ႁႂ်ႈမၼ်းယမ်ၵူၺ်းဢႃႈ။ တေၶႂ်ႈဢဝ်တေႃႉတႄႉႁႃႉ တေၶႂ်ႈဢဝ်တႄႉတႄႉႁႃႉ။ ပေႃးတေဢၢၼ်းဢဝ်တႄႉတႄႉၼႆၵေႃႈ မိူဝ်ႈၼႆႉၵိုင်ႇတၢင်း ၸဝ်ႈသုၶမ်းသဵင်ႈလူမ်းမူႇ မိူဝ်ႈၼႆႉတႄႉ ၸူမ်းတႄႉၼႃႇ ႁႂ်ႈလႆႈပဵၼ်ၽူႈႁၵ်ႉသႃ ႁဵၼ်းဢဝ်ပိင်ႇၺႃႇတၢင်းၸၢင်ႈတၢင်းမေႃ ႁဵၼ်းဢဝ်တႄႉတႄႉ ႁႂ်ႈလႆႈမေႃတႄႉတႄႉ ၵူႈၸဝ်ႈၵူႈပႃး ၵူႈၵေႃႉၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။